ၶႃႈလႆႈႁၼ်ၼႂ်းၶၢဝ်ႇၼႂ်းငၢဝ်းၶႃႈၼေႃႈ တပ်ႉသိုၵ်းတဢၢင်း TNLA ၶဝ် ၸႂ်ႉတပ်ႉသိုၵ်းၸိုင်ႈတႆး SSPP ၶႃႈၼေႃႈ SSA ၼႆႉၶႃႈၼေႃႈ ထွႆထွၼ်တီႈ ၸႄႈဝဵင်းမိူင်းမိတ်ႈၼႆႉၶႃႈၼေႃႈ။ ၵွပ်ႈပိူဝ်ႈဝႃႈ တပ်ႉသိုၵ်း SSPP ၶဝ်ၵေႃႈ ဢဝ်ဢဵၼ်ႁႅင်းသိုၵ်း ၵႂႃႇပၵ်းတပ်ႉဝႆႉ တၢင်းၸႄႈဝဵင်းမိူင်းမိတ်ႈ မီးမွၵ်ႈ 60-70 ၵေႃႉၼႆႉၶႃႈၼေႃႈ။ ႁဝ်းၶႃႈတေလႆႈႁၼ် မိူဝ်ႈပူၼ်ႉမႃးၶႃႈၼေႃႈ မိူဝ်ႈလိူၼ်ပူၼ်ႉၼၼ်ႉ တၢင်းၸဝ်ႈၼႃႈတီႈၶွင်တပ်ႉသိုၵ်း SSPP ၶဝ် လူင်းပိုၼ်ႉတီႈပၼ်တၢင်းႁူႉၵူၼ်းမိူင်း လွင်ႈၽေးႁုၵ်ႉႁၢႆႉၶွင်ယႃႈမဝ်းၵမ်လႄႈ ႁႂ်ႈၵူၼ်းမိူင်းႁဝ်းၼႆႉ ယႃႇပေသူႇသမ်းၵႃႉၶၢႆ ယႃႇပေၵဵဝ်ႇၶွင်ႈတင်းယႃႈမဝ်းၵမ်ၼႆႉၶႃႈၼေႃႈ။ ၵမ်းၼႆႉၼႆႉ တပ်ႉသိုၵ်းတဢၢင်း TNLA ၶဝ်ၵေႃႈ ဝူၼ်ႉဝႃႈ တီႈၼႆႈၼႆႉ ႁဝ်းတိုၵ်းလႆႈမႃးတီႈမၢၼ်ႈယဝ်ႉ ၼႂ်းပိုၼ်ႉတီႈႁဝ်းၵုမ်းၵမ်ၼႆႉ တေဢမ်ႇလႆႈမီးသိုၵ်းၸုမ်းလႂ်မႃးၵုမ်းၵမ်ၼႆႉၶႃႈၼေႃႈ။ ၶဝ်ၵေႃႈတေဝူၼ်ႉဝႃႈၼၼ်ႁေလႄႈ ၸႂ်ႉတပ်ႉသိုၵ်း SSPP ၶဝ်ထွႆထွၼ်ဢွၵ်ႇ တီႈၼႂ်းၸႄႈဝဵင်းမိူင်းမိတ်ႈၼႆႉၶႃႈၼႃႇ။ ၼႂ်းလၢႆလၢႆၶၢဝ်ႇၵေႃႈ ပိူၼ်ႈၵေႃႈလူင်းၶၢဝ်ႇၵၼ် မိူၼ်ၸိူင်ႉၼင်ႇ တၢင်းၸၢႆးၸွမ်ၶဝ် တႄႉၵေႃႈ ဝိၶေႃႉၶၢဝ်ႇၶႃႈၼေႃႈ ထတ်းသၢင်ၶၢဝ်ႇၼႆႉတႄႉၵေႃႈ ထိုင်ၼမ်ႉထိုင်ၽိတ်ႉထိုင်ၶိင်မၼ်းလီၼႃႇၶႃႈၼေႃႈ။ မိူၼ်ၸိူင်ႉၼင်ႇ ၶၢဝ်ႇတၢင်းတႆးထီႇဝီႇဢွၼ်ႇလၢႆးၶဝ် လႄႈတင်းၶၢဝ်ႇတၢင်ႇၵေႃႉၶဝ် တႃဝၼ်းမႂ်ႇၶဝ် ၸိူဝ်းၼႆႉၶႃႈၼေႃႈ။ ၼၼ်ႉတႄႉၵေႃႈ ပိူၼ်ႈလၢတ်ႈၵႂႃႇၸွမ်း ဢၼ်တီႈပဵၼ်ယူႇယၢမ်းလဵဝ်ၼၼ်ႉၶႃႈၼႃႇ ၵေႃႈဢမ်ႇပေႃးယၢဝ်းၶႃႈၼေႃႈ။ မိူၼ်ၸိူင်ႉၼင်ႇ ၸၢႆးၸွမ်ၶဝ် ၶၢတ်ႈလၢမ်းတူၺ်းၶၢဝ်ႇတႄႉၵေႃႈ ထိုင်ၽိတ်ႉထိုင်ၶိင်မၼ်းလီၼႃႇၶႃႈၼေႃႈ။ ယဝ်ႉၵေႃႈ ဢၼ်တီႈၶဝ်ထတ်းသၢင်ၵေႃႈ ၵမ်ႈၼမ်ၼမ်ၵေႃႈမႅၼ်ႈၶႃႈၼေႃႈ ၵမ်ႈၼမ်ၼမ်ၵေႃႈမႅၼ်ႈ ၵေႃႈၶိုၵ်ႉၶႅမ်ႉယူႇၶႃႈၼေႃႈ။ ဢၼ် TNLA ၼႆႉၵေႃႈ တေဢဝ်ၶေႃႈဢၢင်ႈဢၼ်တီႈဝႃႈ SSPP ၼႆႉပဵၼ်ၶိူင်ႈမိုဝ်းမၢၼ်ႈၼႆၶႃႈၼေႃႈ။ SSPP ၼႆႉပဵၼ်ၶိူင်ႈမိုဝ်းမၢၼ်ႈ ယွၼ်ႉပိူဝ်ႈဝႃႈ SSPP မီးလႄႈ မၢၼ်ႈၵေႃႈၶဝ်ႈမႃးၼႆ TNLA ၶဝ်ၵေႃႈတေဝူၼ်ႉဝႃႈ SSPP လႄႈမၢၼ်ႈၼႆႉ ႁူမ်ႈၵၼ်ႁႅဝ်ၶႂ်ႈၶိုၼ်းၽိုတ်ႉဢဝ်ၶိုၼ်းၼႆၶႃႈၼေႃႈ။ ဢၼ်ၼႆႉၵေႃႈ မၼ်းၵေႃႈၸၢင်ႈပဵၼ်ၵႂႃႇလႆႈၶႃႈၼေႃႈ ၸၢင်ႈပဵၼ်ၵႂႃႇလႆႈ။ ပေႃးဝႃႈ SSPP ၼႆႉဢမ်ႇႁူမ်ႈမၢၼ်ႈသေ ၶဝ်ႈၽိုတ်ႉႁိမ်ဢဝ်ၶိုၼ်း ၼႃႈလိၼ်ၸိုင်ႈတႆးပွတ်းႁွင်ႇၼႆၵေႃႈ SSPP ၵေႃႈတေဢမ်ႇမီးဢဵၼ်ႁႅင်း တႃႇတေတိုၵ်းပေႉလႆႈ TNLA ၶဝ်လႆႈၶႃႈၼေႃႈ။ ၵူၺ်းၵႃႈ ငဝ်းလၢႆးတိုဝ်ႉတၢင်းၶွင် SSPP ၼႆႉ ပၼ်မႃးတႄႉၵေႃႈ မိူၼ်ၸိူင်ႉၼင်ႇ ၸၢႆးၸွမ်ထတ်းသၢင်ဝႆႉၼၼ်ႉၵေႃႈ သမ်ႉလႅပ်ႈၶႂ်ႈမႅၼ်ႈယူႇၶႃႈၼေႃႈ။ မိူဝ်ႈလဵဝ်ၼႆႉ ဢၼ်တေမႃးၸွႆႈ SSPP ၼႆႉ မီးမၢၼ်ႈလႄႈတင်းၶၢင်ၼႆၶႃႈဝႃႈၼႃႇ။ မၼ်းၵေႃႈၶႂ်ႈပိၼ်ႈၽူၼ်ပိၼ်ႈၽၢၼ်ၵၼ်ပႅတ်ႈႁေမူတ်းယဝ်ႉၶႃႈၼႃႇ။ မၼ်းပေႉသုၵ်ႉသုၵ်ႉယုင်ႈယုင်ႈ ၼႂ်းမိူင်းတႆးႁဝ်းၵၼ်ၶႃႈၼႆႉၶႃႈၼႃႇ။ ႁိုဝ်လႄႈဝႃႈၼၼ်ၼႃႇၼႆ မိူဝ်ႈလဵဝ်ၼႆႉ ၶၢင်လႄႈတင်းပလွင်ၵေႃႈ ပလွင်ၼႆႉ ၸႂ်ႉၶၢင်ၼႆႉ ထွႆဢွၵ်ႇမိူင်းတႆးပွတ်းႁွင်ႇမိူၼ်ၵၼ်ၶႃႈၼေႃႈ။ ၵွပ်ႈပိူဝ်ႈဝႃႈ ပလွင်ဝႃႈ ၶၢင်ၼႆႉ ပူၼ်ႉပႅၼ်ၼႃႈတီႈၶဝ်ႈမႃးၼႆ တီႈတႄႉၼႆႉ ၶၢင်ၼႆႉၵေႃႈ မၼ်းၵေႃႈမီးၼႂ်းမိူင်းတႆးပွတ်းႁွင်ႇႁဝ်းၶႃႈ ၸဵမ်မိူဝ်ႈလဵၵ်ႉပုၼ်ႉၶႃႈၼေႃႈ၊ ၸဵမ်မိူဝ်ႈ 1947 ပုၼ်ႉၶိုၼ်ႈမႃး ၶဝ်ၵေႃႈတင်ႈတပ်ႉၶိုၼ်ႈမႃး ၵေႃႈဢဝ်သိုၵ်းၶၢင်ၶဝ်ၼႆႉ မႃးပၵ်းဝႆႉ ၸဵမ်မိူဝ်ႈပၢၼ်ႁဝ်းၶႃႈပႆႇၵိူတ်ႇပုၼ်ႉၶႃႈၼႃႇ။ ၵူၺ်းၼႃႇ ၶၢင်ၼႆႉ မၼ်းၵေႃႈလီထွၼ်ယူႇၶႃႈၼေႃႈ။ ၸဝ်ႈၾႃႉႁဝ်းၶႃႈ ၵၢၼ်ၸႂ်လီၸႂ်ဝၢၼ်ႁေ တတ်းဢဝ်မိူင်းတႆးႁဝ်းၶႃႈ ပွတ်းၼိူဝ်ၼၼ်ႉ တတ်းၵႂႃႇယႄႉပၼ်မိူင်းၶၢင်လုၵ်ႈၼိုင်ႈႁဝ်းၶႃႈၼႃႇ။ ၶဝ်ပႆႇပဵင်းပေႃးသမ်ႉ တိုၵ်ႉၶႂ်ႈၽိုတ်ႉဢဝ်ယူႇထႅင်ႈ ၼႂ်းမိူင်းတႆးႁဝ်းပွတ်းႁွင်ႇၶႃႈၼေႃႈ။ ပေႃးဝႃႈဢဝ်ၵၢၼ်မၢၵ်ႇတႃၸိူဝ်ႉၸၢတ်ႈႁေတူၺ်းတႄႉၵေႃႈ ၶၢင်ၼႆႉၵေႃႈ မၼ်းပူၼ်ႉပႅၼ်ယူႇၶႃႈၼေႃႈ။ ၵူၺ်းၵႃႈ ၶဝ်ၵေႃႈႁမ်ႉဝူၼ်ႉဝႃႈ ၶၢင်ႁဝ်းၵေႃႈ ယူႇၼႂ်းမိူင်းတႆးမႃး ၸဵမ်မိူဝ်ႈမုၼ်းသိုၼ်းၵွၼ်ႇ ႁဝ်းၵေႃႈမႃးႁႄႉၵင်ႈၵူၼ်းမိူင်းႁဝ်းၼႆ ဢၼ်ၼၼ်ႉၵေႃႈ ႁမ်ႉမႅၼ်ႈယူႇႁင်းၶဝ်ၵေႃႈၶႃႈၼေႃႈ၊ မႅၼ်ႈယူႇႁင်းၶဝ်။ ဢၼ် SSPP ၶဝ်ႁမ်ႉတေလႆႈႁူမ်ႈၶၢင်ယဝ်ႉ တိုၵ်းပလွင် TNLA ဢၼ်ဝႃႈၼၼ်ႉၵေႃႈ ၵွပ်ႈပိူဝ်ႈဝႃႈ TNLA ၼႆႉ မၼ်းၵေႃႈတူၺ်းပွတ်းၶႃႈၼေႃႈ၊ မၼ်းဝူၼ်ႉဝႃႈ ႁဝ်းယၢမ်ႈႁဵတ်းၵေႃႉၵၼ်မႃး ၸိူင်ႉၼၼ်ၸိူင်ႉၼႆၼႆ ၶႂ်ႈလိုပ်ႈ SSPP ဢွၵ်ႇမိူင်းတႆးပွတ်းႁွင်ႇ၊ ၶႂ်ႈလိုပ်ႈၶၢင်ဢွၵ်ႇမိူင်းတႆးပွတ်းႁွင်ႇ။ ၵူၺ်းၵႃႈ မိူဝ်ႈတိုၵ်းမၢၼ်ႈၼၼ်ႉ SSPP သမ်ႉၸွႆႈၶဝ်တိုၵ်းၼႆ ၶဝ်တေဝူၼ်ႉတူဝ်ၼႆႉႁေလႄႈ ၶႂ်ႈလိုပ်ႈပႅတ်ႈ SSPP ၼၼ်ႉၶႃႈၼႃႇ။ SSPP ၼႆႉ မၼ်းတေၸွႆႈပလွင်ႁႂ်ႈတိုၵ်းတႄႉတႄႉ မၼ်းၵေႃႈဢမ်ႇၸၢင်ႈၸွႆႈၶႃႈၼေႃႈ။ ပေႃးၶႃႈထတ်းသၢင်ဢဝ် ဢၼ်တီႈၼိူဝ်ႉၼိူဝ်ႉမၼ်းၼၼ်ႉၶႃႈၼႃႇ၊ တီႈလွၼ်ႉလွၼ်ႉၵႅၼ်ႇၵႅၼ်ႇမၼ်း ၵွပ်ႈပိူဝ်ႈသင်ဢႃႇၼႆ ပေႃးဝႃႈမၼ်းၸွႆႈပလွင်ႁႂ်ႈတိုၵ်းမိူင်းတႆးပွတ်းႁွင်ႇ ပေႃးဝႃႈမၢၼ်ႈဢွၵ်ႇၵႂႃႇလႆႈယဝ်ႉၼႆ ၵမ်းၼႆႉ ပလွင်လႄႈတင်းၶဝ်ၼႆႉၵေႃႈ ႁမ်ႉလူဝ်ႇမၢင်ႇၵၼ်ထႅင်ႈၵမ်းၵူၺ်းၵေႃႈၶႃႈ။ ၵေႃႉလႂ်ၵေႃႈၶႂ်ႈလႆႈ မိူၼ်ၼင်လိၼ်မိူင်းတႆးပွတ်းႁွင်ႇ လူဝ်ႇဝၢႆႇပၢၵ်ႇၵွင်ႈႁမ်းၵၼ်ႁေၵေႃႈ ၽႂ်ပေႉၵေႃႈ မၼ်းယူႇလူဝ်ႇၸႂ်ႉလၢႆးၼႆႉၵူၺ်းၵေႃႈၶႃႈၼႃႇ။ ယွၼ်ႉပိူဝ်ႈၼၼ်လႄႈ SSPP ၼႆႉ မၼ်းၵေႃႈဢမ်ႇၶႂ်ႈၸႂ်ႉလၢႆးၼႆႉၶႃႈၼေႃႈ။ ပလွင်တိုၵ်းမၢၼ်ႈၵေႃႈ ပွႆႇပၼ်ၶဝ်တိုၵ်းႁေၼႆႉ၊ ၵူဝ်းၵၢင်ႉၶႂ်ႈတိုၵ်းၵေႃႈ ပွႆႇပၼ်ၶဝ်တိုၵ်းႁေၼႆႉ။ ၵူၺ်းၵႃႈ ဢၼ်ပိူၼ်ႈတိုၵ်းမႃးလႆႈတီႈမၢၼ်ႈယဝ်ႉ ပိူၼ်ႈသမ်ႉပၼ်ၶဝ်ၶႃႈၼႃႇ။ ၵမ်းၼႆႉ ဢၼ်ၶဝ်မီးဝႆႉယူႇၵဝ်ႇၵဝ်ႇ တပ်ႉဢိတ်းတပ်ႉဢွတ်းၸိူဝ်းၼႆႉၵေႃႈ ပိူၼ်ႈၸႂ်ႉၶဝ်ထွႆၶဝ်ထွၼ်ၼႆႉ လိုပ်ႈၶိုၼ်ႈၵႃးပေႃႇတႅတ်ႈႁေၼႆႉၼႃႇ။ ၵမ်းၼႆႉ ဢၼ်တီႈဝႃႉသမ်ႉပဵၼ်ႁူဝ်ၼႃႈၶဝ်ၼၼ်ႉၶႃႈၼႃႇ၊ ႁူဝ်ၼႃႈၶဝ်သမ်ႉတင်းလုၵ်ႈၼွင်ႉမၼ်းၼၼ်ႉ ၼင်ႇၵၼ်သမ်ႉၽိတ်းၵၼ်ၼၼ်ႉၶႃႈၼႃႇ။ ပေႃးဝႃႈလုၵ်ႈၼွင်ႉမၼ်းၼင်ႇၵၼ်ၽိတ်းၵၼ်ၼႆၵေႃႈ ၶိုၼ်းႁွင်ႉၵႂႃႇပၢင်သၢင်းႁေၼႆၵေႃႈ ၵႂႃႇပၼ်သၽေႃးတြႃး ႁဝ်းယူႇၼႂ်း FPNCC ၸဵတ်းၸုမ်းၸွမ်းၵၼ်ၼၼ်ႉ ႁဝ်းဢမ်ႇလူဝ်ႇၽိတ်းၵၼ် ႁဝ်းလူဝ်ႇလႆႈဝၢင်းၶႂၢင်းပၼ်ၵၼ်ၼၼ်ႉၼႃႇ။ တၢင်းၼိူဝ်မၼ်းလႆႈဝၢင်းၶႂၢင်းမၼ်းၼႃႇ၊ တၢင်းတႂ်ႈမၼ်းၼႆႉ ပႆႇယဝ်ႉၶႃႈၼႃႇ၊ ၶႂ်ႈႁမ်းၵၼ်ၼႃႇ။ ၶႂ်ႈႁမ်းၵၼ်ၼေႃႈ တိၵ်းတိၵ်းၼၼ်ႉၶႃႈၼႃႇ။ ၶႃႈထၢင်ႇတႄႉ မၼ်းၵေႃႈတေဢမ်ႇလွတ်ႈႁမ်းၶႃႈၼေႃႈ၊ မၼ်းၵေႃႈတေဢမ်ႇလွတ်ႈႁမ်း။ SSPP ၼႆႉ တေႁူမ်ႈမၢၼ်ႈ တေႁူမ်ႈၶၢင်ႁေၵေႃႈ မၢင်ႇၶိုၼ်း TNLA ၶႃႈ။ သင်ၸိူဝ်ႉဝႃႈ မၼ်းဢမ်ႇမၢင်ႇ TNLA ပေႃးဝႃႈ TNLA ၸႂ်ႈမၼ်းထွႆဢွၵ်ႇမိူင်းတႆးပွတ်းႁွင်ႇယဝ်ႉၼႆ တႃႇတေမၼ်းၶဝ်ႈၶိုၼ်းၼႆၵေႃႈ မၼ်းၶဝ်ႈဢမ်ႇလႆႈယဝ်ႉၶႃႈၼႃႇ။ ၵွပ်ႈပိူဝ်ႈဝႃႈ ၸၢႆးၸွမ်ၼႆႉၵေႃႈ မၼ်းၵေႃႈၵျႃႉတဵင်ႇၶႃႈ ၽၢႆႇထတ်းသၢင်ၶၢဝ်ႇ ယုၵ်ႉယွင်ႈၸၢႆးၸွမ်ၼႆႉ ဢမ်ႇလႆႈၶႃႈၼေႃႈ။ ႁဝ်းၶႃႈဢမ်ႇဝူၼ်ႉမႅၼ်ႈၼႆၵေႃႈ မၼ်းၵေႃႈဝူၼ်ႉမႅၼ်ႈၶႃႈၼႃႇ။ ပေႃးမၼ်းမိူၼ်ၸၢႆးၸွမ်လၢတ်ႈၼၼ်ႉၼႆ ယၢပ်ႇဢဝ်ၶႃႈ တွၼ်ႈတႃႇ SSPP ဢဝ်ၶႃႈၼေႃႈ။ တွၼ်ႈတႃႇပႃႇတီႇမႂ်ႇသုင်ၸိုင်ႈတႆး SSPP ဢဝ်ၶႃႈၼၼ်ႉၵေႃႈ ၶႂ်ႈယၢပ်ႇတႄႉ။ သင်ၸိူဝ်ႉဝႃႈ ဝႃႉလႄႈ ပလွင်လႄႈ တင်းၵူဝ်းၵၢင်ႉၼႆႉ ၼႅၼ်ႈၼႅၼ်ႈ ယိပ်းမိုဝ်းၵၼ်ၼႅၼ်ႈၼႅၼ်ႈယဝ်ႉ ၵႂၢတ်ႇလၢင်ႉပႅတ်ႈ ၶၢင်ၼႆႉ ၵႂၢတ်ႇလၢင်ႉပႅတ်ႈ SSPP ၼႆႉ ပေႃးၼႆၸိုင် မိူင်းတႆးၼႆႉ ၸၢင်ႈၵႂႃႇယွၵ်းယွႆးလႆႈၼႆ မႅၼ်ႈတႄႉၶႃႈ ၸၢႆးၸွမ်လၢတ်ႈၼႆႉၶႃႈၼႃႇ။ လႆႈႁပ်ႉၶၢမ်ႇ 100% ၶႃႈၼေႃႈ။ ၵမ်းၼႆႉ ၽၢႆႇသၢမ်ၸုမ်းတၢင်းလင်မၼ်းၼႆႉ သမ်ႉမီးမိူင်းၶႄႇပၼ်ႁႅင်းဝႆႉၼၼ်ႉၶႃႈၼႃႇ။ မိူင်းၶႄႇၼႆႉ ပၼ်ႁႅင်းဝႃႉ ႁႅင်းၵူဝ်းၵၢင်ႉ ႁႅင်းပလွင် ပေႃးၼႆၸိုင် သၢမ်ၸုမ်းၼႆႉ သွင်ၸုမ်းၼႆႉ ဢမ်ႇၵွႆဢမ်ႇၶၢမ်ႇလႆႈၶႃႈ။ ၶၢင်လႄႈတင်း SSPP ၼႆႉ ဢမ်ႇၵွႆဢမ်ႇၶၢမ်ႇလႆႈၶႃႈၼႃႇ။ ပေႃးဝႃႈ ၶႄႇၶဝ်ပၼ်ႁႅင်းယဝ်ႉ ပေႃးဝႃႈသၢမ်ၸုမ်းၼႆႉ ၵႂႃႇထိုင်လႂ်ၵေႃႈ ၶႄႇၼႆႉ မၼ်းၵႂႃႇထိုင်ၼၼ်ႉၶႃႈၼႃႇ။ ပေႃးဝႃႈၶႄႇၼႆႉ ၵုမ်းၵမ်ဝႆႉသၢမ်ၸုမ်းၼႆႉ လႆႈၵႅၼ်ႇၶႅင်ၼႅၼ်ႈၼႃႇ။ သင်ၸိူဝ်ႉဝႃႈ SSPP လႄႈတင်း RCSS ပွင်ႇၸႂ်လွင်ႈၵၢၼ်ၸိူဝ်ႉၸၢတ်ႈဝၢၼ်ႈမိူင်းႁေ ယွမ်းပုၼ်ႈသုၼ်ႇတူဝ် ၽူႈယႂ်ႇၵူၼ်းလူင်ႁေၼႆ SSPP ၼႆႉ မႃးၶဝ်ႈႁူမ်ႈ RCSS ပေႃးၼႆၸိုင် မၼ်းယၢပ်ႇဢေႃႈၶႃႈၼႃႇ။ မၼ်းယၢပ်ႇၶႃႈ တွၼ်ႈတႃႇတေၵႅတ်ႇၶႄၵၢင်မိူင်းတႆးႁဝ်း တွၼ်ႈတႃႇတေၵႅတ်ႇၶႄၵၢင်ပေႃႈမႄႈၵူၼ်းမိူင်းတႆးၼႆႉ မၼ်းယၢပ်ႇ။ ဢၼ်မၼ်းယၢပ်ႇၼႆႉ မၼ်းမႃးၶမ်ယူႇတီႈၽူႈၼမ်းႁဝ်းၶႃႈသွင်ၽၢႆႇၼႆႉ ဢမ်ႇၽွမ်ႉၵၼ်လႆႈ ဢမ်ႇႁူမ်ႈပဵၼ်ၼမ်ႉၼိုင်ႈၸႂ်လဵဝ်ၵၼ်လႆႈၼၼ်ႉၶႃႈၼႃႇ။ မိူဝ်ႈလဵဝ်ၼႆႉ ပလွင်ၵေႃႈၶႂ်ႈတၢပ်ႈပႅတ်ႈ SSPP ၶႃႈၼေႃႈ၊ ၵူဝ်းၵၢင်ႉၵေႃႈၶႂ်ႈတၢပ်ႈပႅတ်ႈ ပေႃးၼႆၸိုင် ပေႃးဝႃႈ ဝႃႉၼႆႉၶဝ်ႈမႃးၸွႆႈပလွင်ၶဝ် ၵူဝ်းၵၢင်ႉၶဝ်တၢပ်ႈ ပေႃးၼႆၸိုင် SSPP ၼၼ်ႉမၼ်းလိူဝ်ၶႃႈ။ ၶၢင်ၸိူဝ်းၼႆႉၵေႃႈ တေဢမ်ႇႁပ်ႉမိုဝ်းၶဝ်သၢမ်ၸုမ်းပီႈၼွင်ႉလႆႈၶႃႈၼႃႇ။ ၶႄႇၼႆႉမၼ်းၵေႃႈ ဢမ်ႇပေႃးၶႂ်ႈပၼ်ႁႅင်းၶၢင်ၶႃႈ။ ၵွပ်ႈပိူဝ်ႈသင်ဢႃႇၼႆ ၶၢင်ၼႆႉသမ်ႉ မၼ်းဢမ်ႇဢိင်တၢင်းမိူင်းတႃဝၼ်းတူၵ်း မၼ်းဢိင်တၢင်းမိူင်းဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ်ၸိူဝ်းၼႆႉ။ ၵွပ်ႈပိူဝ်ႈသင်လႄႈ မၼ်းဢိင်တၢင်းပုၼ်ႉလႃႇၼႆ ၵွပ်ႈပိူဝ်ႈဝႃႈ ၶၢင်ၼႆႉ ၵူၼ်းမိူင်းၶၢင်ၼႆႉ ဢၼ်ၵႂႃႇယူႇမိူင်းဢင်းၵိတ်ႉၶဝ် ဢမေႇရိၵၢၼ်ႇၼႆႉ မၼ်းၼမ်ၼႃႇ။ ၶဝ်ၵႂႃႇယူႇတၢင်းပုၼ်ႉၵေႃႈ ၶဝ်သမ်ႉပႅတ်ႈၵၢၼ်ၸိူဝ်ႉၸၢတ်ႈၶဝ် ယွၼ်းတၢင်းၸွႆႈထႅမ်ၼွၵ်ႈမိူင်း ၼွၵ်ႈမိူင်းၵေႃႈ ႁူႉၸၵ်းၶဝ်လီၼႆ ၵွပ်ႈပိူဝ်ႈဝႃႈ ၶဝ်ၵေႃႈ သမ်ႉၼပ်ႉယမ်သႃႇသၼႃႇၶရိတ်ႉယၢၼ်ႇၶႃႈၼေႃႈ။ ၵွပ်ႈပိူဝ်ႈဝႃႈ ဢမေႇရိၵၢၼ်ႇၶဝ် ဢင်းၵိတ်ႉၶဝ် ၸိူဝ်းၼႆႉၵေႃႈ ၼပ်ႉယမ်သႃႇသၼႃႇၶရိတ်ႉယၢၼ်ႇၼႆ တၢင်းတႃဝၼ်းတူၵ်းၼႆႉ ၸွႆႈၶဝ်မႃး။ ၵမ်းၼႆႉ ၼႂ်းၸုမ်းၶၢင်ၼႆႉၵေႃႈ သမ်ႉမီးလွၼ်ႇၵျွင်းၸုမ်း PDF ၼၢႆးဢွင်ႇသၢၼ်းသုၵျီႇၶဝ်ၼႆႉ ယူႇဝႆႉ။ ၼၢႆးဢွင်ႇသၢၼ်းသုၵျီႇၼႆႉၵေႃႈ ၼႂ်းမိူင်းတႃဝၼ်းတူၵ်းၵေႃႈ ၸွႆႈထႅမ်မႃးၼႆလႄႈ ၶဝ်ၵေႃႈမီးႁႅင်းဝႆႉ။ ၵူၺ်းၼႃႇ ၶႄႇသမ်ႉ ပေႃးႁၼ်လီၼိူဝ်ၸုမ်း PDF လႄႈ ၶၢင်ၼၼ်ႉၶႃႈၼႃႇ။ ပေႃးဝႃႈ ၶႄႇလႆႈပၼ်ႁႅင်း ဝႃႉၶဝ် ၵူဝ်းၵၢင်ႉၶဝ် ပလွင်ၶဝ် တၢပ်ႈၶၢင်ဝႃႈၼႆ ၶၢင်ၼႆႉၵေႃႈ ၸၢင်ႈၵွႆၵေႃႈၶႃႈၼႃႇ။ ၶၢင်ၼႆႉၵေႃႈ ၸၢင်ႈၵွႆ၊ SSPP ၵေႃႈ ၸၢင်ႈၵွႆ။ ပေႃးၼၼ်ၼႆ SSPP ၼႆႉ မၼ်းလူဝ်ႇႁူမ်ႈတင်း RCSS ထႅဝ်လႄႈ ၵႅတ်ႇၶႄၵၢင်မိူင်းတႆးႁဝ်းၶႃႈၵူၺ်း။ ပေႃးမၼ်းတေၵႂႃႇဝူၼ်ႉဝႃႈ တႆးၵေႃႉၵေႃႈ ဢူၺ်းလီႁဝ်း ပေႃးၼႆၸိုင်တႄႉ ဝူၼ်ႉၽိတ်းယဝ်ႉၶႃႈၼႃႈ။ ၵႃႈၵွၼ်ႇပူၼ်ႉမႃးၼႆႉ ယွၼ်ႉပိူဝ်ႈဝႃႈ မၼ်းတူၺ်းထိုင်ၼႃႈဢူၺ်းလီမၼ်း တႆးၵေႃႉမၼ်းၼႆလႄႈ လပ်းႁူလပ်းတႃ ယိုဝ်းတပ်ႉသိုၵ်းၸိုင်ႈတႆး RCSS ၼႆႉ လုၵ်ႉတီႈပွတ်းႁွင်ႇ ပွင်ႇလူင်းမႃးပွတ်းၸၢၼ်း။ မၢၼ်ႈၵေႃႈ သမ်ႉပၢႆၶဝ်ႈၵႅဝ်ႈၸွမ်းထႅင်ႈ ပၢႆသူင်ႇႁႅင်းသိုၵ်း ႁႅင်းၵူၼ်း ႁႅင်းၵွင်ႈၵၢင်ႇလၢၵ်ႈၼၢၵ်ႈ ႁႅင်းလူတ်ႉ ႁႅင်းၵႃး တေႃႇတၢင်ႇ မၢၵ်ႇမိုဝ်းၸိုၼ်းယၢမ်း ၸွႆႈၶဝ်ထႅင်ႈၼႆ။ ၽိူဝ်ႇဝႃႈ ပိူၼ်ႈၵႂၢတ်ႇလၢင်ႉလႆႈ RCSS တဵမ်တီႈယဝ်ႉ ဝႃႈၼႆၸိုင် ပိူၼ်ႈသမ်ႉပၢႆၵႂၢတ်ႇလၢင်ႉပႃးမၢၼ်ႈထႅင်ႈၶႃႈၼႃႈ။ သင်ၸိူဝ်ႉဝႃႈ RCSS ယူႇဝၼ်းမိူဝ်ႈၼႆႉ မၢၼ်ႈၵေႃႈ မႃးယူႇလႆႈယူႇတေႃႇထိုင်ဝၼ်းမိူဝ်ႈၼႆႉၵေႃႈၶႃႈၼႃႈ။ မၢၼ်ႈၵေႃႈ ပိူၼ်ႈတေဢမ်ႇၵႂၢတ်ႇလၢင်ႉပႃးမၼ်း၊ မၼ်းသမ်ႉႁူႉၵဵမ်းၵၢၼ်မိူင်းၶွင်ၶႄႇၼႃႈ မၢၼ်ႈၼႆႉၶႃႈၼႃႈ။ မိူၼ်ၸၢႆးၸွမ်လၢတ်ႈၼႆႉၵေႃႈ မၼ်းၶႂ်ႈၶူပ်းထူၼ်ႈလီၼႃႇၶႃႈၼေႃႈ။ ၵမ်းၼႆႉ ႁဝ်းၶႃႈမႃးတူၺ်း ဢၢႆႈတႆးဢွၼ်ႇၶႃႈၼေႃႈ၊ ၽူႈၶၢၼ်ပၢၵ်ႇၶွင်ဝၢၼ်ႈႁႆး မၼ်းလၢတ်ႈဝႆႉ မိူဝ်ႈဝႃး ဝၼ်းထီႉ 25 ၼႆႉၶႃႈၼႃႈ။ ယွၼ်ႉပိူဝ်ႈၸဝ်ႈၵွၼ်းၸိူင်းၼႆဝႃႈ၊ ယွၼ်ႉပိူဝ်ႈၸဝ်ႈၵွၼ်းၸိူင်းၼႆႉ ဝႃႈႁင်းၸဝ်ႈမႄႈၼၢင်းႁိူၼ်းၶမ်းဝႃႈ ၵႆႇၶၼ်မိူဝ်းၼမ်လႅင်းၼႆလႄႈ တႅၵ်ႇဢွၵ်ႇၼႂ်းၸဝ်ႈမႄႈၼၢင်းႁိူၼ်းၶမ်း ၵႂႃႇတင်ႈတပ်ႉသိုၵ်း SURA ၼႆၶႃႈဝႃႈၼႃႈ။ ယဝ်ႉၵေႃႈ ၸဝ်ႈၵွၼ်းၸိူင်းလႄႈ ၸဝ်ႈၶုၼ်သႃႇၼႆႉ လမ်းလိုၵ်ႉလမ်းတိုၵ်းၶဝ် ၸုမ်း SSPP ၶဝ် ၸုမ်းဝႃႉၶဝ် ၸိူဝ်းၼႆႉၼႃႇ ၼႆ ၸုမ်းၵႂၢတ်ႇလၢင်ႉၶဝ် ႁဵတ်းၼႆဝႃႈၼႃႇ။ ၽူႈၶၢၼ်ပၢၵ်ႇၶွင်ဝၢၼ်ႈႁႆး ဢၢႆႈတႆးဢွၼ်ႇ မၼ်းလၢတ်ႈတႄႉ ဢမ်ႇၶႂ်ႈၸိုဝ်ႈ ၶႂ်ႈၸိုဝ်ႈဝႆႉ ၵူၼ်းတီႈဢမ်ႇႁူႉၸွမ်းၵူၼ်းမၼ်းၵေႃႈ သမ်ႉတေၵႂႃႇယုမ်ႇၸွမ်းမၼ်းၶႃႈၼေႃႈ။ ဢၼ်ၸဝ်ႈၵွၼ်းၸိူင်း တႅၵ်ႇဢွၵ်ႇၵႂႃႇတီႈၼႂ်းၸဝ်ႈမႄႈၼၢင်းႁိူၼ်းၶမ်းၼႆႉတႄႉၵေႃႈ မၼ်းၸႂ်ႈဝႃႈ ယွၼ်ႉဝႃႈ ၸဝ်ႈမႄႈၼၢင်းႁိူၼ်းၶမ်း ပဵၼ်ၽူႈယိင်း ၵႆႇၶၼ်မိူင်းလႅင်းၶႃႈၼေႃႈ။ ၵႂၢမ်းၵူၼ်းၼႆႉ မၼ်းၶႂ်ႈလၢတ်ႈဝႃႈႁိုဝ်ၵေႃႈ မၼ်းလၢတ်ႈဢွၵ်ႇၵႂႃႇ။ တေၵႂႃႇထၢမ်တူၺ်း ၸဝ်ႈမႄႈၼၢင်းႁိူၼ်းၶမ်း ၸွင်ႇၸဝ်ႈၵွၼ်းၸိူင်းဝႃႈၼႆတႄႉႁႃႉ၊ ၸွင်ႇၸဝ်ႈၵွၼ်းၸိူင်းဝႃႈ ၵႆႇမႄႈၶၼ်မိူင်းလႅင်းတႄႉႁႃႉၼႆ။ ၸဝ်ႈမႄႈၼၢင်းႁိူၼ်းၶမ်း သမ်ႉမီးမိူင်းၵူၼ်းယဝ်ႉ။ ၸွင်ႇၶဝ်သမ်ႉလႆႈဢတ်းဝႆႉတီႈဝႆႉသဵင်မၼ်းၵေႃႈ ဢမ်ႇၸႂ်ႈၶႃႈၼႃႈ။ ၸဝ်ႈၵွၼ်းၸိူင်းဝႃႈတႄႉ ဢမ်ႇဝႃႈတႄႉ တႄႉဢမ်ႇႁူႉ။ တႄႇဝႃႈ ဢၢႆႈတႆးဢွၼ်ႇၼႆႉ မၼ်းဝႃႈ ၸဝ်ႈၵွၼ်းၸိူင်းဝႃႈ ႁင်းၸဝ်ႈမႄႈၼၢင်းႁိူၼ်းၶမ်းဝႃႈ ၵႆႇမႄႈၶၼ်မိူင်းဢမ်ႇလႅင်း ၼႆဝႃႈၼႃႈ။ ယဝ်ႉၵေႃႈ ဢမ်ႇႁၼ်လီၼိူဝ် ၸဝ်ႈမႄႈၼၢင်းႁိူၼ်းၶမ်း ႁႂ်ႈတႅၵ်ႇဢွၵ်ႇၵႂႃႇၼႆ။ လွင်ႈၼႆႉၼႆႉ မၼ်းတေဢမ်ႇၸႂ်ႈၶႃႈ။ ယွၼ်ႉပိူဝ်ႈဝႃႈ တပ်ႉသိုၵ်းဝၢၼ်ႈႁႆး SSPP ၼႆႉ မၼ်းၵႂႃႇႁပ်ႉဝႃႇတၶွမ်ႇမိဝ်ႇၼိတ်ႉမိူင်းၶႄႇၶႃႈၼႃႈ။ မၼ်းၼႆႉ တႅၵ်ႇဢွၵ်ႇၵႂႃႇတီႈၸဝ်ႈၼွႆႉသေႃးယၼ်ႇတႃႉၼႆႉ မိူဝ်ႈ 1960 ၶႃႈၼႃႈ။ မိူဝ်ႈ 1960 ၼႆႉ ႁဵတ်းပၢင်ၵုမ်ၵၼ်တီႈတပ်ႉပၢင်တွင်းမိူင်းၽၢင်။ မၼ်းၶႂ်ႈပိၼ်ႇပႅင်းလိူၵ်ႈလၢႆႈပႅတ်ႈၸိုဝ်ႈတပ်ႉသိုၵ်းၼုမ်ႇသိုၵ်းႁၢၼ် ႁဵတ်းၵၢၼ်လွတ်ႈလႅဝ်းၵွၼ်းၶေႃၸိုင်ႈတႆး ဢၼ်ၼႆႉဢၼ်ၼိုင်ႈ။ ယဝ်ႉၵေႃႈ ၸဝ်ႈၼွႆႉသေႃးယၼ်ႇတႃႉၼႆႉ ၶႂ်ႈတင်ႈငဝ်ႈငုၼ်းတၢင်းဢွၵ်ႇၶူင်းၼႆႉ ၵႅၼ်ႇၶႅင်ၼႅၼ်ႈၼႃ ၸတ်းသိုၵ်းမိူဝ်းတၢင်းတူၵ်းၶူင်းၼႆႉ လွင်ႈၼိုင်ႈ။ ဢၼ်ၼႆႉ ၶဝ်ဢမ်ႇၽွမ်ႉၸွမ်းၵၼ် သွင်လွင်ႈၼႆႉၶႃႈၼႃႈ။ ပေႃးဢမ်ႇၽွမ်ႉၸွမ်းၼႆ တၢင်းႁၼ်ထိုင်မိူၼ်ၵၼ်။ သမ်ႉဝႃႈၸဝ်ႈၼွႆႉၼႆႉ ၸႂ်ႉဢႃႇၼႃႇသိုၵ်း မီးၸၼ်ႉဢႃႇၼႃႇ မီးၸၼ်ႉၵွင်ႈၵူၺ်း ဢမ်ႇမီးၸၼ်ႉလိၵ်ႈ ဢမ်ႇမီးပၢႆးဝူၼ်ႉ ၼႆၼၼ်ႉၼႃႇ။ ၶႃသွင်ၵေႃႉၼႆႉ သမ်ႉမႅၼ်ႈၵၼ်ၼႃႇ ၵမ်းၼႆႉ ႁဵတ်းႁႂ်ႈၸုမ်းလွၼ်ႇၵျွင်း လုၵ်ႉယၢၼ်ႇၵုင်ႇၶိုၼ်ႈမႃးၼႆႉ တႅၵ်ႇဢွၵ်ႇၸဝ်ႈၼွႆႉၵႂႃႇႁေလႄႈ ၵႂႃႇတင်ႈတပ်ႉပၢင်တွင်းမိူင်းၽၢင် တပ်ႉတႃႈတွၼ်းမိူင်းၽၢင်ၶႃႈၼေႃႈ။ မိူဝ်ႈၵွၼ်ႇၼႆႉ မီးတပ်ႉပၢင်တွင်းဝႆႉ မိူဝ်ႈၸဝ်ႈၼွႆႉတင်ႈၼႆႉၶႃႈၼႃႇ။ ၽိူဝ်ႇဝႃႈၽိတ်းၽႅၵ်ႇၸဝ်ႈၼွႆႉၵႂႃႇယဝ်ႉ ၶိုၼ်းၵႂႃႇတင်ႈတပ်ႉတႃႈတွၼ်းၶႃႈၼႃႇ။ တပ်ႉၶႃးႁၢၼ်ဝႃႈ တပ်ႉတႃႈတွၼ်းဝႃႈၼႆ သမ်ႉၶိုၼ်းႁႅၼ်းသိုၵ်းႁႅဝ်မႃးယိုဝ်းၸဝ်ႈၼွႆႉၶိုၼ်းႁဵတ်းၼႆ ၸဝ်ႈၼွႆႉၵေႃႈၶိုၼ်းလႆႈႁပ်ႉမိုဝ်းတိုၵ်းၶဝ်ၶိုၼ်းၼႆ။ မိူဝ်ႈ 1960 ၼႆႉ ၽၢတ်ႇဢွၵ်ႇၸဝ်ႈၼွႆႉၵႂႃႇၶႃႈၼေႃႈ။ ၽိူဝ်ႇဝႃႈ 1962 ၼႆႉ ၶဝ်ၵေႃႈၶိုၼ်းၵႂႃႇ မိူဝ်းယူႇတၢင်းမိူင်းတႆးပုၼ်ႉ။ ၽိူဝ်ႇမႃး 1964 ၼႆႉၶႃႈၼႃႇ ၸဝ်ႈမႄႈၼၢင်းႁိူၼ်းၶမ်းဝႃႈ တပ်ႉသိုၵ်းတႆးႁဝ်းၼႆႉ တႅၵ်ႇၵႃႈၸၢၵ်ႇၵႃႈၸၢႆၵၼ်ၼႃႇ မႃးႁဝ်းလူဝ်ႇလႆႈမႄးၶိုၼ်း ၶွတ်ႇၽွတ်ႈၶိုၼ်း တပ်ႉသိုၵ်းၸိုင်ႈတႆးႁဝ်း ပဵၼ်တပ်ႉႁူမ်ႈပွင်း ပဵၼ်ဢၼ်လဵဝ်ၵၼ်ၼႆလႄႈ မိူၼ်ၸိူင်ႉၼင်ႇ ၸဝ်ႈၵွၼ်းၸိူင်းၼႆႉၵေႃႈမႃး ၸုမ်းၸဝ်ႈသိူဝ်ထႅၼ်းၼႆႉၵေႃႈမႃးၼႆႉ ပဵၼ်ၵေႃႉၸုမ်းၸုမ်းၶႃႈ မႃးႁူမ်ႈပွင်းၵၼ် လၢႆမူႇလၢႆၸုမ်းယူႇၶႃႈၼႃႇ။ တပ်ႉသိုၵ်းတႆးႁဝ်းၼႆႉ ပူဝ်ႇတေႇဝိင်ႇၶဝ်ၸိူဝ်းၼႆႉၵေႃႈမႃးၶႃႈၼေႃႈ။ ဢၼ်တႅၵ်ႇၵႂႃႇပဵၼ်မိူင်းလႃးၸိူဝ်းၼႆႉၶႃႈၼႃႇ ပူဝ်ႇတေႇဝိင်ႇ တၢင်ႉယၢၼ်းဝႃႈၼႆႉ ၸဝ်ႈငႃးၶမ်းၶဝ်ၸိူဝ်းၼႆႉ မႃးႁူမ်ႈႁွမ်းၵၼ် တၢင်ႇၸိုဝ်ႈဝႃႈ SSA ၼႆႉ ဢၼ်တီႈမႃးၼႆႉ မီးၸဝ်ႈၼွႆႉသေႃးယၼ်ႇတႃႉၶႃႈၼေႃႈ။ မီးၸဝ်ႈၼွႆႉသေႃးယၼ်ႇတႃႉ လႄႈတင်းၸဝ်ႈၶုၼ်သႃႇၶႃႈၼေႃႈ။ ၵမ်းၼႆႉ ၽိူဝ်ႇဝႃႈ ၶဝ်ၸဝ်ႈႁူမ်ႈႁွမ်းၵၼ်ယဝ်ႉၼႆ ၶဝ်သမ်ႉၵႂႃႇႁပ်ႉၶၢမ်ႇဝႃႇတၶွမ်ႇမိဝ်ႇၼိတ်ႉမိူင်းၶႄႇ။ ၵမ်းၼႆႉ ၸဝ်ႈမႄႈၼၢင်းႁိူၼ်းၶမ်းၵေႃႈ ဢမ်ႇႁၼ်လီလွင်ႈဝႃႇတၶွမ်ႇမိဝ်ႇၼိတ်ႉမိူင်းၶႄႇၼႆၶႃႈၼႃႇ။ ၸဝ်ႈႁၼ်ဝႃႉၶဝ်ၵႂႃႇႁပ်ႉၶၢမ်ႇဝႃႇတၶွမ်ႇမိဝ်ႇၼိတ်ႉမိူင်းၶႄႇ လႆႈတၢင်းၸွႆႈထႅမ်တီႈမိူင်းၶႄႇမႃးၼႆ ၵမ်းၼႆႉ ၸဝ်ႈသိူဝ်ထႅၼ်းၶဝ်ၵေႃႈဝႃႈ ႁဝ်းလူဝ်ႇၵႂႃႇႁပ်ႉၶၢမ်ႇဝႃႇတၶွမ်ႇမိဝ်ႇၼိတ်ႉမိူင်းၶႄႇ မိူၼ်ၸိူင်ႉဝႃႉၶဝ် ၽိူဝ်ႇႁဝ်းတေလႆႈတၢင်းၸွႆႈထႅမ်ၵွင်ႈၵၢင်ႇလၢၵ်ႈၼၢၵ်ႈၼႆ။ ၵမ်းၼႆႉ ၵႂႃႇယွၼ်းတၢင်းၸွႆႈထႅမ်တီႈၶႄႇ ၶႄႇဝႃႈ လွင်ႈၵွင်ႈၵၢင်ႇလၢၵ်ႈၼၢၵ်ႈၼႆႉ ပၼ်ၵႂႃႇတီႈဝႃႉယဝ်ႉ သူလူဝ်ႇၵႂႃႇယွၼ်းတီႈဝႃႉၼႆ။ ၵမ်းၼႆႉ မႃးယွၼ်းတီႈဝႃႉ ဝႃႉပၼ်မႃး 2000 ၶႃႈၼေႃႈ။ ၵမ်းၼႆႉ ဢွၼ်ဢဝ်ဝႃႉၼႆႉ လူင်းမႃးတိုၵ်း ၵမ်းၼႆႉ ၸဝ်ႈဢၼ်ၼႆႉ ၸဝ်ႈၵွၼ်းၸိူင်းၼႆႉ ဢမ်ႇႁၼ်လီလွင်ႈဝႃႇတၶွမ်ႇမိဝ်ႇၼိတ်ႉၶႄႇ ၵွပ်ႈပိူဝ်ႈဝႃႈ မၼ်းပေႉၵိၼ်ၵူၼ်းဝၢၼ်ႈၵူၼ်းမိူင်း ပေႉၵိၼ်သင်ႇၶႃႇရႁၢၼ်း ဢဝ်ထၢၵ်ႈၾႆးၽဝ်ၵၢၼ်ႇ ၽဝ်ၵျွင်း ၾႆးၽဝ်ၸႃႇဢုၵ်ႉ ထမ်းတြႃးၽြႃးပဵၼ်ၸဝ်ႈၸိူဝ်းၼႆႉ ၵွပ်ႈပိူဝ်ႈဝႃႈ ၸဝ်ႈၵွၼ်းၸိူင်းၼႆႉ သမ်ႉၼပ်ႉယမ်ပုတ်ႉထၽႃႇသႃႇၼၼ်ႉၶႃႈၼႃႇ။ ႁဵတ်းၼၼ်ႁေလႄႈ မၼ်းၸဝ်ႈၼႆႉ ပေႃးႁႃဝႆႈၽြႃးၼင်ႈသမႃႇထိ SSPP ၶူဝ်းၶဵဝ်ၼႆႉ သမ်ႉမႃးဝႃႈ ၸဝ်ႈယႃႇပေဝႆႈၸိူင်ႉၼႆ မၼ်းဢမ်ႇၸႂ်ႈၵိူင်းႁဝ်း မၼ်းဢမ်ႇၸႂ်ႈဝႃႇတႁဝ်း ႁဝ်းၼႆႉပဵၼ်ဝႃႇတၶွမ်ႇမိဝ်ႇၼိတ်ႉ ႁဝ်းၼႆႉမီးၽြႃး မီးတြႃး မီးသင်ႇၶႃႇၼႆ။ လုၵ်ႉဢဝ်တီႈၼႆႈလႄႈ ၸဝ်ႈၵွၼ်းၸိူင်းၼႆႉ ဢမ်ႇၶႂ်ႈယူႇဢႃႉ ၵမ်းၼႆႉၼႃႇ ၼႂ်းဝႃႇတၶွမ်ႇမိဝ်ႇၼိတ်ႉၼႆႉ ၶႂ်ႈႁၼ်လီလိူင်ႈ ၼိူဝ်ဝႃႇတတီႇမူဝ်ႇၶရေႇသီႇၼႆ။ ၵမ်းၼႆႉ ႁၼ်လီၼိူဝ်ဝႃႇတတီႇမူဝ်ႇၶရေႇသီႇ ႁဝ်းၼႆႉ လူဝ်ႇလႆႈဢဝ်လွၵ်းလၢႆးတီႇမူဝ်ႇၶရေႇသီႇ ၽဵင်ႇပဵင်းႁေလႄႈ ဢုပ်ႉပိူင်ႇၵၼ်ၼႆ။ ၵမ်းၼႆႉ ၸဝ်ႈၵွၼ်းၸိူင်းၼႆႉ ၸင်ႇၵွႆႈတႅၵ်ႇဢွၵ်ႇမႃးတီႈၼႂ်း SSPP ႁေ လႆႈမႃးႁူမ်ႈႁွမ်းၸဝ်ႈၼွႆႉသေႃးယၼ်ႇတႃႉၼၼ်ႉၶႃႈၼႃႇ။ ၽိူဝ်ႇဝႃႈမႃးႁူမ်ႈႁွမ်းၸဝ်ႈၼွႆႉသေႃးယၼ်ႇတႃႉယဝ်ႉၼႆၵေႃႈ ၵမ်းၼႆႉ ၸဝ်ႈသိူဝ်ထႅၼ်းၶဝ်ၸိူဝ်းၼႆႉၵေႃႈ လမ်းတိုၵ်းလမ်းယိုဝ်း ၸဝ်ႈၵွၼ်းၸိူင်းၶဝ်ၼၼ်ႉၶႃႈၼႃႇ။ ၵႂႃႇႁွင်ႉဝႃႉ တၢင်းပၢင်သၢင်းလူင်းမႃး မိူင်းတႆးပွတ်းၸၢၼ်းၼႆႉ ၸဵမ်မိူဝ်ႈ 1971 ၼႆႉ မႃးႁၢမ်းၵၼ်တင်းပုင်ႇၸၢၼ်း လၢတ်ႈၼႄႉ ၼႃးဝွၼ်း ၸိူဝ်းၼႆႉၶႃႈၼႃႇ တၢင်းထုင်ႉမိူင်းပၼ်ႇၼႆႉ ယိုဝ်းပၼ်ၵၼ်ပေႉၸႂ်ၶႃႈ။ ၵမ်းၼႆႉ ၵမ်းလိုၼ်းသုတ်းမႃးၼႆႉ ၸဝ်ႈ 1985 ၼႆႉ ၸဝ်ႈၵွၼ်းၸိူင်းလႄႈ ၸဝ်ႈၶုၼ်သႃႇၶဝ် ႁူမ်ႈၵၼ်ၶႃႈၼေႃႈ။ ပေႃးဝႃႈႁူမ်ႈၵၼ်မီးႁႅင်းမႃးယဝ်ႉၼႆ ၶႃသွင်ၵေႃႉၼႆႉ ႁူမ်ႈၵၼ်ယဝ်ႉၵေႃႈ တိုၵ်းၶိုၼ်းဝႃႉ တိုၵ်းၶိုၼ်းၶူဝ်းၶဵဝ်ဝၢၼ်ႈႁႆး လုၵ်ႉတင်ႈတႄႇလၢင်းၶိူဝ်းမိူင်းပၼ်ႇၼႆႉ မိူဝ်းၵႂႃႇတေႃႇထိုင်တၢင်းဝၢၼ်ႈႁႆး တႃႇထိုင်ၵႂႃႇတၢင်းမိူင်းႁႃႉ မိူင်းႁႅင်း မိူင်းယႆ ၸိူဝ်းပုၼ်ႉၶႃႈၼႃႇ။ ၸဝ်ႈၶုၼ်သႃႇၼႆႉ ၸင်ႇၵွႆႈမီးႁႅင်းၶိုၼ်ႈမႃးၶိုၼ်း။ ၽိူဝ်ႇဝႃႈၶႃႁူမ်ႈၵၼ်တင်းၸဝ်ႈၵွၼ်းၸိူင်းလႄႈ ၸဝ်ႈၶုၼ်သႃႇ ၸဝ်ႈၶုၼ်သႃႇၼႆႉ ယိပ်းသိုၵ်း ၽၢႆႇၵၢၼ်သိုၵ်းၵၢၼ်ငိုၼ်းၼႆႉ ၸဝ်ႈၶုၼ်သႃႇယိပ်းမူတ်းၶႃႈ။ ၵမ်းလိုၼ်းသုတ်းမႃး ၸဝ်ႈၵွၼ်းၸိူင်းၵေႃႈ ဢမ်ႇပေႃးၶႂ်ႈသုၵ်ႉယုင်ႈၸွမ်းလွင်ႈၵၢၼ်ဝၢၼ်ႈၵၢၼ်မိူင်း မၼ်းၸဝ်ႈၵေႃႈ ယူႇၵတ်းၵတ်းယဵၼ်ယဵၼ် ၼင်ႈသမႃႇထိတြႃး တီႈလၵ်းတႅင်ႇပဵင်းလူင်ၼႆႉ တေႃႇမၼ်းၸဝ်ႈပေႃးသဵင်ႈၵၢမ်ႇသုတ်းမုၼ်ၵႂႃႇ။ ၵမ်းလိုၼ်းသုတ်းမႃး ၸဝ်ႈၶုၼ်သႃႇၵေႃႈ မႃးပုတ်ႈဢဝ်ၸဝ်ႈၵွၼ်းၸိူင်း ႁႂ်ႈႁဵတ်းၵၢၼ်ၵႂႃႇ။ ၸဝ်ႈၶုၼ်သႃႇတင်းၸဝ်ႈၵၢၼ်းၸဵတ်းၼႆႉ ၸဝ်ႈၵၢၼ်းၸဵတ်းၵေႃႈ ယိပ်းသိုၵ်းၶႃႈၼေႃႈ။ ဢဝ်ပုၼ်ႈၽွၼ်းလိုပ်ႈတိုၵ်း ဝႃႉၶဝ် SSPP ၶဝ်ၼႆႉ တေႃႇပေႃးၶၢမ်ႈၶူင်းၶၢမ်ႈတဵင်း မိူဝ်းၵႂႃႇပုၼ်ႉၶိုၼ်းဝႃႉ တေႃႇထိုင်ပေႃးမိူဝ်းႁွတ်ႈပၢင်သၢင်းၶိုၼ်းၶႃႈၼႃႇ။ ၼႆၶႃႈ။ ၵမ်းၼႆႉ ဝႃႉၼႆႉၵေႃႈ သမ်ႉလုၵ်ႉပၢင်သၢင်း ႁႂ်ႈလူင်းမႃးတိုၵ်းၸဝ်ႈၶုၼ်သႃႇၶဝ် တၢင်းၼႆႉ တၢင်းလွႆလၢင်း မိူင်းတုမ် မိူင်းၵၢၼ်း ၸိူဝ်းၼႆႉ။ လွႆလၢင်း မိူင်းတုမ် မိူင်းၵၢၼ်းၼႆႉ ပဵၼ်တီႈယူႇပီႈၼွင်ႉတႆးႁဝ်း ပဵၼ်မိူင်းတႆးၶႃႈ။ ဝႃႉၼႆႉ ဢမ်ႇထိုင်ၶႃႈ။ ၵူၺ်းၵႃႈ မၢၼ်ႈၼႆႉ သူင်ႇဢဵၼ်ႁႅင်းဝႃႉလူင်းမႃး တႃႇတေမႃးတိုၵ်းပႅတ်ႈၶုၼ်သႃႇ မိူင်းတႆးပွတ်းၸၢၼ်းၼႆႉလႄႈ ဝႃႉၼႆႉ ပူၼ်ႉပႅၼ်ၼႃႈတီႈ ၶဝ်ႈမႃးၼႂ်းၼႃႈတီႈၶုၼ်သႃႇၶႃႈၼၼ်ႉ။ ဢၼ်ၼႆႉ ပိူၼ်ႈႁွင်ႉဝႃႈ ပေႃးဢဝ်ၽႃႇသႃႇၵႂၢမ်းၶူဝ်းၶဵဝ်ၶဝ်ဝႃႈ ၼႃႈလိၼ်ထပ်းသွၼ်ႉၶႃႈၼေႃႈ။ ဢၼ်ဝႃႉၶဝ်မႃးယူႇၼႂ်းမိူင်းတႆးပွတ်းၸၢၼ်းၼၼ်ႉ မၼ်းမႃးထပ်းသွၼ်ႉတီႈၼႃႈလိၼ်ၸဝ်ႈၶုၼ်သႃႇၶႃႈ။ မႃးထပ်းသွၼ်ႉတီႈၼႃႈလိၼ်ၸဝ်ႈၶုၼ်သႃႇ မႃးထပ်းသွၼ်ႉၼႃႈလိၼ်ၶွင်ၸဝ်ႈႁူဝ်ပဝ်ႈလူင်သိုၵ်းၶႃႈၼႃႇ။ ပေႃးဢဝ်ၵႃႈပၢၼ်မိူဝ်ႈလဵဝ်ၼႆႉဝႃႈၶႃႈၼေႃႈ။ တီႈတႄႉၼႆႉ ဝႃႉၼႆႉ ၶဝ်ယူႇတၢင်းမိူင်းတႆးပွတ်းဢွၵ်ႇၶူင်း တၢင်းၼိူဝ်ပုၼ်ႉၶႃႈလူင်၊ တၢင်းပၢင်သၢင်း ၼႃးၽၢၼ်း မၢၵ်ႇမၢင် မိူင်းပွၵ်ႉ မိူင်းမႂ်ႇ ၸိူဝ်းပုၼ်ႉၼႃႇ။ ဢၼ်တီႈၶဝ်လူင်းမႃးၼႆႉ ၶဝ်တိုၵ်ႉႁႃၽေးလူင်းမႃး မိူဝ်ႈ 1999 ၵႃႈၼႆႉမႃးၵူၺ်းၶႃႈၼႃႇ။ မိူဝ်ႈဝႆႉၸဝ်ႈၶုၼ်သႃႇဝၢင်းၶိူင်ႈၵႂႃႇႁေၵေႃႈ ဝႃႉၶဝ်ဢဝ်ဢဵၼ်ႁႅင်းၶဝ်လူင်းမႃး ၽိုတ်ႉယူႇၽိုတ်ႉၵိၼ်ၼၼ်ႉၶႃႈၼႃႇ။ ဢဝ်ဝႃႉၶဝ်တႄႉ ၶဝ်ၶႂ်ႈၸႅၵ်ႇထႅၵ်ႇဢဝ်မိူင်းတႆး ၶဝ်ၵေႃႈၶႂ်ႈလႆႈၼင်လိၼ်ၵႂႃႇၼၼ်ႉၶႃႈၼႃႇ။ မိူၼ်ၸိူင်ႉပလွင်ၶဝ် ဝႃႉၶဝ် ၵူဝ်းၵၢင်ႉၶဝ် ၸိူဝ်းၼႆႉ ပေႃးဝႃႈၶဝ် ယိပ်းမိုဝ်းၵႅၼ်ႇၶႅင်ၵၼ်ၼႅၼ်ႈၼႃ ယဝ်ႉၵေႃႈ ၽၢႆႇလင်ၶဝ်ၼၼ်ႉ မီးမိူင်းမႁႃႇဢမ်းၼၢတ်ႈ မိူင်းၶႄႇ ၸွႆႈထႅမ်တဵမ်ထူၼ်ႈ ပေႃးၼႆၸိုင် မိူင်းတႆးၼႆႉ ၵွႆတႄႉၶႃႈၼႃႇ။ မိူင်းတႆးၼႆႉ ၵွႆတႄႉ။ ၵွပ်ႈပိူဝ်ႈဝႃႈ SSPP ၼႆႉ ဢမ်ႇယွမ်းပွင်ႇၸႂ် ဢမ်ႇယွမ်းယွၼ်ႇမၢၼ်ႇမႃႇၼႃႉ ၶႂ်ႈႁႂ်ႈတၢင်းၸဝ်ႈယွတ်ႈသိုၵ်းၼႆႉ ၵႂႃႇယွမ်း ၵႂႃႇႁူမ်ႈႁွမ်းၸွမ်းမၼ်းယၢင်ႇလဵဝ်ၵူၺ်း။ မၼ်းတႄႉ ဢမ်ႇၶႂ်ႈႁူမ်ႈႁွမ်းၸဝ်ႈယွတ်ႈသိုၵ်းၼၼ်ႉၶႃႈၼႃႇ။ ပေႃးဝႃႈၸဝ်ႈယွတ်ႈသိုၵ်းၼႆႉ ၵႂႃႇႁူမ်ႈႁွမ်းၸွမ်းၶူဝ်းၶဵဝ် ပေႃးၼႆၸိုင် မၼ်းတေၸၢင်ႈႁဵတ်းႁႂ်ႈဢဝ်ၸဝ်ႈယွတ်ႈသိုၵ်းၼႆႉ ၵႂႃႇသွၼ်ႈယူႇတႂ်ႈဝႃႉၶဝ် ပလွင်ၶဝ်ၵူၺ်း။ ပေႃးဝႃႈၶူဝ်းၶဵဝ်ၼႆႉ မႃးႁူမ်ႈႁွမ်းၸွမ်းၸဝ်ႈယွတ်ႈသိုၵ်းၼႆတႄႉၵေႃႈ ၼၼ်ႉတႄႉ ဢမ်ႇလႆႈယူႇတႂ်ႈၽႂ်ၶႃႈၼေႃႈ။ ဢၼ်ၼၼ်ႉတႄႉ တေပဵၼ်ၽွၼ်းလီတွၼ်ႈတႃႇ ၸိူဝ်ႉၸၢတ်ႈဝၢၼ်ႈမိူင်းႁဝ်းၶႃႈတႄႉတႄႉ ၼၼ်ႉၶႃႈၼႃႇ။ ႁဝ်းၶႃႈမႃးတူၺ်းထွမ်ႇတူၺ်း ၶေႃႈထတ်းသၢင်ၸၢႆးၸွမ်ၼႆႉတႄႉၵေႃႈ ပဵၼ်ဢၼ်တီႈလီတူၵ်းၸႂ်ၶႃႈၼေႃႈ၊ ပဵၼ်တီႈလီတူၵ်းၸႂ်တႄႉတႄႉ။ ပေႃးဝႃႈ ဝႃႉလႄႈတင်းပလွင်ၶဝ် ၵူဝ်းၵၢင်ႉၶဝ် သၢမ်ၸုမ်းၼႆႉ ၵႅၼ်ႇၶႅင်ၼႅၼ်ႈၼႃ ႁႅင်းယႂ်ႇႁေလႄႈ ယိပ်းမိုဝ်းၵၼ်မၼ်ႈမၼ်ႈ တႃႇပႅတ်ႈ SSPP တႃႇပႅတ်ႈၶၢင် ဝႃႈၼႆၸိုင် မိူင်းတႆးၼႆႉ ၵွႆၶႃႈၼေႃႈ၊ ၵွႆယွၵ်းယွႆး။ ၸင်ႇၸိုဝ်ႈဝႃႈ SSPP သမ်ႉ တူၺ်းႁၼ်ထိုင်ၼႃႈတႃၸိူဝ်ႉၸၢတ်ႈ ႁႂ်ႈပဵၼ်ၸိူင်ႉႁိုဝ်ပဵၼ် ႁဝ်းၼႆႉ လူဝ်ႇလႆႈႁူမ်ႈႁွမ်းၶူဝ်းလၢႆးၼႆတႄႉၵေႃႈ မီးလီၵပ်းလီၶႃႈၼေႃႈ။ ၵူၼ်းတႃႇတေၵႂႃႇၸွႆႈထႅမ်ၸိူဝ်ႉၸၢတ်ႈဝၢၼ်ႈမိူင်းၵေႃႈ ဢမ်ႇၼၵ်းၸႂ်ၶႃႈ၊ ၵႂႃႇႁဵတ်းသိုၵ်း လႆႈႁဵတ်းၸုမ်းလဵဝ်ၵူၺ်းဢေႃႈၶႃႈၼေႃႈ။ ၶူဝ်းၶဵဝ်ၶူဝ်းလၢႆး ပဵၼ်ဢၼ်လဵဝ်ၵၼ်ဝႃႈ ၶေႃႈၸီႉသင်ႇမႃးတီႈလဵဝ်ၵၼ်ဝႃႈၼႆ သိုၵ်းၼႆႉတႄႉ မၼ်းတၢပ်ႈလႆႈၵဵပ်းယၢပ်ႇဢေႃႈၶႃႈ။ ယဝ်ႉၵေႃႈ တွၼ်ႈတႃႇတေၸွႆႈထႅမ်ၸိူဝ်ႉၸၢတ်ႈ လွင်ႈတၢင်းၶဝ်ႈၼမ်ႉတၢင်းၵိၼ် ၵေႃႉသိုၵ်းၵေႃႉႁၢၼ်ၼႆႉၵေႃႈ သထေးလူင်ၼႂ်းမိူင်းတႆးႁဝ်းၶႃႈ တင်းၼမ်တင်းလၢႆ ပိူၼ်ႈၵေႃႈတေၸွႆႈထႅမ်ထႅင်ႈ တင်းၼမ်တင်းလၢႆၶႃႈၼႃႇ။ ယဝ်ႉၵေႃႈ မိူင်းတႆးႁဝ်းၼႆႉ ႁူဝ်မၼ်းၵႂႃႇၽႅဝ်တီႈမိူင်းၶႄႇ ႁၢင်မၼ်းမႃးၽႅဝ်မိူင်းထႆးဢေႃႈၶႃႈၼေႃႈ။ ပေႃးဝၼ်းၸိူင်ႉဝႃႈ SSPP ဝႃႈ ၶူဝ်းလၢႆးဝႃႈၼႆ ယူႇပဵၼ်ၵဝ်ပဵၼ်မႂ်းႁႂ်ႈၼႆတႄႉ ပိူၼ်ႈသၢင်ႈၵိၼ် ပိူၼ်ႈတေဢဝ်ၵွႆၵမ်းၸုမ်းၵမ်းၸုမ်းဝႆႉၶႃႈၼေႃႈ။ ပေႃးပိူၼ်ႈဢွႆႇဢဝ်ၵွႆ SSPP လႆႈယဝ်ႉ ပိူၼ်ႈသမ်ႉတေမႃးဢဝ်ၵွႆပႅတ်ႈထႅင်ႈၶူဝ်းလၢႆးၼႆၶႃႈၼႃႇ။ ဢၼ်ၼၼ်ႉတႄႉ တွၼ်ႈတႃႇဝၢၼ်ႈမိူင်းတႆးႁဝ်း ၵၢၵ်ႇသေႃးမၼ်းၼႆႉ ယူႇတီႈၶူဝ်းၶဵဝ်လႄႈၶူဝ်းလၢႆးႁူမ်ႈၵၼ်ၶႃႈၼေႃႈ။ သင်ၸိူဝ်ႉဝႃႈဢမ်ႇႁူမ်ႈၵၼ်လႆႈၼႆၵေႃႈ မိူင်းတႆးႁဝ်းၶႃႈၵေႃႈ တေယွၵ်းယွႆးၵႂႃႇ ၵမ်းဢိတ်းၵမ်းဢွတ်း ၵမ်းဢိတ်းၵမ်းဢွတ်းၶႃႈၼႃႇ။ သင်ၸိူဝ်ႉဝႃႈၶဝ်ႁူမ်ႈၵၼ်လႆႈၼႆ မိူၼ်ၸိူင်ႉၼင်ႇ ပီႈၼွင်ႉတႆးလႅင်ၵေႃႈ တိုၼ်းတေမႃးႁူမ်ႈၶဝ်လႆႈၶႃႈ။ ပီႈၼွင်ႉတႆးလႅင် ယူႇၼႂ်းမိူင်းၶၢင်ပုၼ်ႉၼႆၵေႃႈ ၶဝ်မႃးႁူမ်ႈႁွမ်းၶူဝ်းလၢႆးၶူဝ်းၶဵဝ်ပုၼ်ႉၼႆၸိုင် ဢဵၼ်ႁႅင်းႁဝ်းၶႃႈၼႆႉ မၼ်းတေၵႂၢင်ႈယႂ်ႇလိူဝ်ၼႆႉထႅင်ႈတႄႉတႄႉၶႃႈၼႃႇ။ ဢမ်ႇမီးၽႂ်ႁတ်းတေမႃးတိုၵ်းမႃးယိုဝ်းတႆးႁဝ်းၶႃႈလႆႈယဝ်ႉၶႃႈၼေႃႈ။ ပေႃးမိူဝ်ႈၼၼ်ႉမႃး ႁဝ်းၶႃႈၶႂ်ႈလႆႈမိူင်းတႆးၵွၼ်းၶေႃ ဢၼ်ဝႃႈၼၼ်ႉၵေႃႈ မၼ်းၵေႃႈၸၢင်ႈတေႁၼ်လႆႈၼၼ်ႉၶႃႈၼႃႇ။ ပေႃးဝႃႈပဵၼ်ၵဝ်ပဵၼ်မႂ်းၼႆတႄႉၵေႃႈ ပိူၼ်ႈတေဢဝ်ၵွႆၵမ်းၸုမ်းၵမ်းၸုမ်း ႁႂ်ႈၵမ်းလိုၼ်းသုတ်းမႃး မိူင်းတႆးႁဝ်းၶႃႈၼႆႉၵေႃႈ လႆႈလူႉသုမ်းပၼ်ပိူၼ်ႈၼၼ်ႉၶႃႈၼႃႇၼေႃႈ။ မိူဝ်ႈပၢၼ်ၸဝ်ႈသိူဝ်ၶၢၼ်ႇၾႃႉႁဝ်းတႄႉၵေႃႈ မိူင်းတႆး ၵဝ်ႁႆးႁေႃၼၼ်ႉၶႃႈၼႃႇ၊ မိူင်းတႆး မိူင်းလၢဝ်း မိူင်းမၢၼ်ႈ မိူင်းထႆး ၸိူဝ်းၼႆႉ တူၵ်းၵႂႃႇၼႂ်းမိုဝ်းၸဝ်ႈသိူဝ်ၶၢၼ်ႇၾႃႉ ၵႂႃႇၽႅဝ်မိူင်းဢႃႇသမ်ႇ ဢႃႇႁူမ်ႇ မိူင်းၶႄႇ မိူင်းယူႇၼၢၼ်ႇ ၸိူဝ်းပုၼ်ႉၶႃႈၼႃႇ။ ဢႃႇၼႃႇၸၵ်ႉၶွင်ၸဝ်ႈသိူဝ်ၶၢၼ်ႇၾႃႉၼႆႉ ၵႂၢင်ႈယႂ်ႇၽႆးသၢၼ် တႄႉတႄႉဝႃႈဝႃႈ။ ၵူၺ်းၵႃႈ ပေႃးမႃးတူၺ်းဝၼ်းမိူဝ်ႈၼႆႉၼႆ မိူင်းတႆးႁဝ်းၶႃႈၼႆႉ ယွၵ်းယွႆးပဵၼ်ပိတ်းပဵၼ်ပွတ်းၵႂႃႇႁႂ်ႈမူတ်းၶႃႈၼေႃႈ။ ၼင်ႇႁိုဝ်မိူင်းတႆးႁဝ်းၶႃႈ ပေႃးတေလွတ်ႈလႅဝ်းၵွၼ်းၶေႃၼၼ်ႉၵေႃႈ ယူႇတီႈၶူဝ်းၶဵဝ်ၶူဝ်းလၢႆးၶႃႈ ပွင်ႇၸႂ်လႄႈ ႁူမ်ႈႁွမ်းၵၼ်ၼႆၶႃႈ။ ဝၼ်းမိူဝ်ႈၼႆႉၵေႃႈ တေမီးမွၵ်ႈၵႃႈၼႆႉၶႃႈၼေႃႈ။ ဢေႃႈၶႃႈ မႂ်ႇသုင်ၶႃႈ။